မႂ်ႇသုင်ၶႃႈ မႃးႁူပ်ႉထူပ်းၸွမ်းၶႃႈ ၸွမ်ၶမ်းထႅင်ႈယဝ်ႉၼႆၶႃႈၼေႃႈ။ ၼႂ်းႁူဝ်ၶေႃႈထီႉ 7 ၼႆၶႃႈၼေႃႈ၊ ၼႂ်းႁူဝ်ၶေႃႈထီႉ 7 ၶႃႈ။ ၶႃႈယိင်းမႃးပၼ် ၶေႃႈမုၼ်းၶေႃႈဝူၼ်ႉလီလီ တႃႇ 21 ဝၼ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ဝၼ်းတီႈၽၢၼ်ႇမႃးၼႆႉ ၶၢမ်ႈၵႂႃႇပႅတ်ႈဝၼ်း ဢမ်ႇလႆႈမႃး ယွၼ်ႉပိူဝ်ႈဝႃႈ မီးၵၢၼ်ႁဵၼ်းဢိတ်းၼိုင်ႈၼႆလႄႈ ဢမ်ႇတၼ်းလႆႈမႃးၼႆၶႃႈၼေႃႈ။ ဢေႃႈၶႃႈ ဢမ်ႇပဵၼ်သင်ၶႃႈ တေမႃးပၼ် ႁူဝ်ၶေႃႈၼႂ်းၶေႃႈထီႉ 7 တေႃႇႁၼ်ပေႃးသုတ်း 21 ၶေႃႈၼႆၶႃႈၼေႃႈ။ တေမႃးပၼ်ၵူႈၶေႃႈ ၵူႈဝၼ်းယူႇၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေမီး သီႇႁူဝ်ၶေႃႈၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ၵွၼ်ႇတီႈတေၵႂႃႇထွမ်ႇသီႇႁူဝ်ၶေႃႈၼႆႉၼႆ ယွၼ်းႁႂ်ႈပီႈၼွင်ႉၶဝ် တဵၵ်းတိတ်းတၢမ်းလႄႈ တဵၵ်းပၼ်ႁူဝ်ၸႂ် ယဝ်ႉၵေႃႈ တဵၵ်းၶွမ်းမႅၼ်ႉ ယဝ်ႉၵေႃႈ တဵၵ်းသျႄးပၼ် ၶႃႈယိင်းဢိတ်းၼိုင်ႈဝႆႉဝႃႈ ပၼ်ႁႅင်းၸႂ်ၶႃႈယိင်းၼႆၶႃႈၼေႃႈ။ ၼင်ႇႁိုဝ်ၶႃႈယိင်းတေၵႂႃႇလဵပ်ႈႁဵၼ်းႁႃဢဝ်ၶေႃႈမုၼ်းမႂ်ႇမႂ်ႇ တီႈသိင်ႇလီလီသေယဝ်ႉလႄႈ မႃးမႅင်ႇပၼ်ပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ မႃးႁဝ်းၵႂႃႇထွမ်ႇၸွမ်းၵၼ် သီႇႁူဝ်ၶေႃႈၼႆၶႃႈၼေႃႈ။ သီႇႁူဝ်ၶေႃႈၼႆႉၵေႃႈ တေမီး ၶေႃႈထီႉ 1 ၶေႃႈထီႉ 1 ၽႃႇသႃႇၵၢႆ ၼႆၶႃႈၼေႃႈ။ ၽႃႇသႃႇၵၢႆ เปลี่ยนอธิบาย เมื่อเครียดให้ลุกขึ้นเต้น ၼႆၶႃႈဝႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ႁူဝ်ၶေႃႈထီႉ 2 คิดถึงคนที่เรารักและรักเรา ႁူဝ်ၶေႃႈထီႉ 3 เรียกสติ สื่อสาร ให้พลังตัวเอง กับสิ่งที่อยู่ภายใน ဢၼ်ၼႆႉ ၶေႃႈထီႉ 3 ၼေႃႈ။ ၶေႃႈထီႉ 5 หาไอดอล จากที่เราอยากเป็นแบบเขา ၼႆၶႃႈၼေႃႈ။ ဢေႃႈၶႃႈ ၼႆႉလႄႈဝႃႈ ဢထိပၢႆး မိူၼ်ၸိူင်ႉဝႃႈ ၶေႃႈထီႉ 1 ၼႆၶႃႈၼေႃႈ။ ၶေႃႈထီႉ 1 ၼႆႉ မိူၼ်ၸိူင်ႉ ၽွင်းယၢမ်းႁဝ်းဝူၼ်ႉၼမ် ၽွင်းယၢမ်းႁဝ်းမီးလွင်ႈဝူၼ်ႉၼမ်သေ ဝူၼ်ႉၵႂႃႇတိၵ်းတိၵ်းယဝ်ႉႁေ ယဝ်ႉၵေႃႈ ดึงสติႁဝ်းၵၢပ်ႇမႃးၶိုၼ်းဢမ်ႇလႆႈႁႃႉ ဝႃႈၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းတေလႆႈႁဵတ်းၸိူင်ႉႁိုဝ်လႃႇ ၽွင်းယၢမ်းႁဝ်းၶီငဝ် ၽွင်းယၢမ်းႁဝ်းဝူၼ်ႉၼမ် ၽွင်းယၢမ်းႁဝ်းဢမ်ႇမီးတၢင်းသိူဝ်းၸႂ် ၽွင်းယၢမ်းႁဝ်းဢမ်ႇၵျေႃႇၸႂ် ႁဝ်းတေလႆႈႁဵတ်းၸိူင်ႉႁိုဝ်လႃႇ။ ႁဝ်း ၶေႃႈထီႉ 1 ၵေႃႈ ဢၼ်ၼႂ်းဢူၵ်းၼႂ်းၸႂ်ႁဝ်း မၼ်းမီးလွင်ႈၵတ်ႉ မၼ်းမီးလွင်ႈၽိုတ်ႇၼႃႇ ယဝ်ႉၵေႃႈ ႁဝ်းဢၢတ်ႇၸႃႇႁႃဢူၺ်းၵေႃႉလီလီၵေႃႉၼိုင်ႈ တီႈမၼ်းႁပ်ႉႁူႉလႆႈလႄႈ ဝႆႉဝၢင်းၸႂ်လႆႈ ၼႆၶႃႈၼေႃႈ။ ၶႆႈၼႄ ဢထိပၢႆးၼႄၶဝ်ဝႃႈ ႁဝ်းမီးလွင်ႈဢမ်ႇၵျေႃႇၸႂ်ၸိူင်ႉၼႆၸိူင်ႉၼႆ ယဝ်ႉၵေႃႈ ႁဝ်းမီးလွင်ႈဢမ်ႇမီးတၢင်းသိူဝ်းၸႂ် ႁဝ်းမီးလွင်ႈတီႈ ၵပ်ႉဢူၵ်းၵပ်ႉၸႂ်ၸိူင်ႉၼႆၼႆ ၶဝ်ၵေႃႈတေပၼ်ႁႅင်းၸႂ်ႁဝ်း ယဝ်ႉၵေႃႈ ၶဝ်ၵေႃႈတေလၢတ်ႈပၼ်သဵၼ်ႈတၢင်းဢွၵ်ႇႁဝ်း ဝႆႉဝႃႈ ဢဝ်လွင်ႈတၢင်းဢိုတ်းဢတ်းႁဝ်းၼႆႉ ၶႆႈၼႄၶဝ်ၼႆ။ ပေႃးဝႃႈႁဝ်းၵဵပ်းဝူၼ်ႉႁင်းႁဝ်းၵေႃႉလဵဝ် ယဝ်ႉၵေႃႈ ၼင်ႈသေငဝ်ၵေႃႉလဵဝ် ၼင်ႈသေဝူၼ်ႉၵေႃႉလဵဝ်ၼႆ မၼ်းႁႃသဵၼ်ႈတၢင်းဢွၵ်ႇဢမ်ႇလႆႈၼႆၶႃႈၼေႃႈ။ ပေႃးဝႃႈႁဝ်းသမ်ႉပဵၼ်ၵူၼ်းတီႈ လႆႈၸႂ်လွင်ႈသိူင်ႇသိမ်းၼႂ်းတူဝ်ၸဝ်ႈၵဝ်ႇ ဢမ်ႇၶႂ်ႈပၼ်ၽႂ်ႁူႉ ဢမ်ႇၶႂ်ႈပၼ်ၵူၼ်းတၢင်းၼွၵ်ႈႁူႉၼႆၶႃႈၼေႃႈ။ ႁဝ်းသမ်ႉတေလႆႈႁဵတ်းၸိူင်ႉႁိုဝ်လႃႇ ၼင်ႇႁိုဝ်ႁဝ်းပေႃးတေလႆႈ ดึงสติ ၸၼ် တင်ႈသတိႁဝ်းလႆႈၼႆၶႃႈၼေႃႈ။ ႁဝ်းတေလႆႈႁဵတ်းၸိူင်ႉႁိုဝ် ယဝ်ႉၵေႃႈ ႁႂ်ႈႁဝ်းယႃႇပေဝူၼ်ႉၼမ် ယဝ်ႉၵေႃႈ ႁႂ်ႈႁဝ်းဢဝ်လွင်ႈတၢင်းၵပ်ႉဢူၵ်းၵပ်ႉၸႂ် လွင်ႈၶီငဝ်ၼၼ်ႉ ဢွၵ်ႇပႅတ်ႈၼႂ်းၸၢတ်ႈပၢၼ်ႁဝ်း ႁဝ်းသမ်ႉတေလႆႈႁဵတ်းၸိူင်ႉႁိုဝ်လႃႇၼႆ ႁဝ်းၵေႃႈၵႂႃႇ ၼိုင်ႈ ႁဝ်းၵေႃႈၵႂႃႇထွမ်ႇၵႂၢမ်းတီႈဢၼ်မၼ်း တီႈဢၼ်မၼ်းႁဵတ်းႁႂ်ႈႁဝ်းလႆႈ ၶႂ်ႈလုၵ်ႉၵႃႈ ၶႂ်ႈလုၵ်ႉတဵၼ်ႈ ၶႂ်ႈလုၵ်ႉၵျွၵ်း ၶႂ်ႈလုၵ်ႉဝႅၼ် ဢမ်ႇၼၼ်ၵေႃႈ မၼ်းႁဵတ်းႁႂ်ႈႁဝ်းၶူဝ်လႆႈ ယဝ်ႉၵေႃႈ မၼ်းႁဵတ်းႁႂ်ႈႁဝ်းယုမ်ႉလႆႈၼႆၶႃႈၼေႃႈ။ ၸိူင်ႉၼင်ႇၼႂ်းၶလိပ်ႉၼႆႉ မိူဝ်ႈၽွင်းယၢမ်းၶႃႈယိင်းႁဵတ်းၼႆၶႃႈၼေႃႈ။ လႆႈၶႃႈ တၢင်းလုၵ်ႈမၢဝ်ႇၶႃႈယိင်းႁေၵေႃႈ ဢွၼ်ၵၼ်လုၵ်ႉၵႃႈ ဢွၼ်ၵၼ်ၵျွၵ်းၵႃႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵႂႃႇႁႃၽဵင်းၵႂၢမ်းတီႈမၼ်းလီထွမ်ႇမၼ်း ဢမ်ႇၼၼ်ၵေႃႈ ၽဵင်းၵႂၢမ်းတီႈမၼ်းႁဵတ်းႁႂ်ႈႁဝ်း ၶႂ်ႈၵႃႈ ၸၢၼ်ၽလင်းႁဝ်းမႃး ၸၢၼ်သတိႁဝ်းမႃးၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶေႃႈထီႉၼိုင်ႈ တီႈၶႃႈယိင်းမႃးဢထိပၢႆးပၼ်ၼႆၶႃႈၼေႃႈ။ ႁူဝ်ၶေႃႈထီႉၼိုင်ႈ။ ၵမ်းၼႆႉ ႁူဝ်ၶေႃႈထီႉသွင်ၼႃႇ ပေႃးဝႃႈႁဝ်းမီးလွင်ႈဢမ်ႇၵျေႃႇၸႂ်သင်သေ ႁဝ်းဝူၼ်ႉ မၢင်ပွၵ်ႈၵူၼ်းတေ မိူၼ်ၸိူင်ႉၼင်ႇ တေဝူၼ်ႉပေႃးထႃႉ ဝူၼ်ႉၼႂ်းတၢင်းတီႈပႅပ်ႇ ၵဵပ်းၵဵပ်းႁႃႉၼႆ ၼႆၶႃႈၼေႃႈ။ ဢေႃႈၶႃႈ ႁႂ်ႈဝူၼ်ႉထိုင်ၵူၼ်းၵေႃႉတီႈဢၼ်ႁဝ်းႁၵ်ႉၼမ်ၼမ် ယွၼ်ႉပိူဝ်ႈသင်လႄႈ ႁဝ်းလူဝ်ႇလႆႈယူႇ ၼႆၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ ႁဝ်းလူဝ်ႇလႆႈမီးတၢင်းသိူဝ်း ယွၼ်ႉပိူဝ်ႈၶဝ်၊ ယွၼ်ႉပိူဝ်ႈသင်လႄႈ ႁဝ်းလူဝ်ႇလႆႈႁဵတ်း ယွၼ်ႉပိူဝ်ႈၶဝ်ၼႆ။ ႁႂ်ႈဝူၼ်ႉထိုင်ၵူၼ်းၵေႃႉတီႈဢၼ်ႁၵ်ႉႁဝ်း လႄႈ ၵေႃႉတီႈဢၼ်ႁဝ်းႁၵ်ႉၼၼ်ႉၼမ်ၼမ် ၼႆၶႃႈၼေႃႈ။ မိူဝ်ႈႁဝ်းဢမ်ႇၵျေႃႇၸႂ် မိူဝ်ႈႁဝ်းမီးတၢင်းတုၵ်ႉၼႆ သင်ဝႃႈပေႃႈႁဝ်း မႄႈႁဝ်း ပီႈၼွင်ႉႁဝ်း ႁၼ်သီၼႃႈႁဝ်း ႁၼ်ၼႃႈတႃႁဝ်းမူဝ်းမွင် ႁၼ်ၼႃႈတႃႁဝ်းဢမ်ႇၵျေႃႇ ၶဝ်ၵေႃႈတေဢမ်ႇမီးတၢင်းသိူဝ်းၸႂ် ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶေႃႈထီႉသွင် ဝူၼ်ႉထိုင်ၵူၼ်းၵေႃႉတီႈဢၼ်ႁၵ်ႉႁဝ်းလႄႈ ဢၼ်ႁဝ်းႁၵ်ႉၼၼ်ႉ ၼမ်လိူဝ်သေပိူၼ်ႈ ၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈထီႉသၢမ် လဵၵ်ႉသတိ สื่อสารพลังในตัวเองกับสิ่งที่อยู่ภายใน ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ႁူဝ်ၶေႃႈထီႉသၢမ်ၼႆႉၵေႃႈ ႁႂ်ႈဝူၼ်ႉဢွၵ်ႇမႃးတီႈၼႂ်းၸႂ် ဢမ်ႇၼၼ်ၵေႃႈ ႁႂ်ႈဝူၼ်ႉထိုင်ၸိတ်ႉ ႁႂ်ႈတင်ႈၸိတ်ႉတင်ႈၸႂ် ဝူၼ်ႉထိုင်ၼႂ်းလွင်ႈထမ်ႇမတြႃး တေႁဵတ်းႁႂ်ႈႁဝ်းၵျေႃႇၸႂ် တေႁဵတ်းႁႂ်ႈႁဝ်းဝၢင်းၸႂ်လႆႈ တေႁဵတ်းႁႂ်ႈႁဝ်းပွႆႇဝၢင်းလႆႈ တေႁဵတ်းႁႂ်ႈႁဝ်းလူင်ႉဢူၵ်းလူင်ႉၸႂ်လႆႈ။ ဢၼ်ၼႆႉၵေႃႈပဵၼ် ႁွင်ႉၽလင်းၼႂ်းၸႂ်ႁဝ်းဢွၵ်ႇမႃးသူႇ ႁႂ်ႈႁဝ်းပေႃးမီးဢဵၼ်ႁႅင်း တၢင်းသိူဝ်းၸႂ် တၢင်းယုမ်ႉလႆႈ ယဝ်ႉၵေႃႈ ပွႆႇဝၢင်းလႆႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ပိူၼ်ႈဝႃႈ ပွႆႇၼူၵ်ႉၼႆႉ ဢမ်ႇမီးတၢင်းသိူဝ်းၸႂ်၊ ပွႆႇပႃၵေႃႈ ဢမ်ႇမီးတၢင်းသိူဝ်းၸႂ်၊ ပေႃးဝႃႈႁဝ်းပွႆႇဝၢင်းၼႆ မီးတၢင်းသိူဝ်းၸႂ်လိူဝ်သေပိူၼ်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ႁူဝ်ၶေႃႈထီႉသၢမ် ၼႆၶႃႈၼေႃႈ။ ႁူဝ်ၶေႃႈထီႉသီႇၶႃႈ ဢၼ်ဝႃႈ ႁႃဢၢႆႇတီႇ ပႅပ်ႇထီႉၶဝ်ပဵၼ် လႄႈၵေႃႈ ယၢင်ႇတီႈႁဝ်းၶႂ်ႈပဵၼ်ၸိူင်ႉၼင်ႇၶဝ်ၼႆ ႁဝ်းၵေႃႈၵႂႃႇတူၺ်းၵူၼ်းၵေႃႉၼိုင်ႈ ၼႆၶႃႈၼေႃႈ။ ၶဝ်ၼႆႉပဵၼ်ၵူၼ်းဢႃႇရူမ်ႇလီ ပဵၼ်ၵူၼ်းမီးတၢင်းသိူဝ်းၸႂ်ယူႇတႃႇသေႇ ပဵၼ်ၵူၼ်းတီႈလၢတ်ႈလႆႈ ၶူဝ်လႆႈ ယုမ်ႉလႆႈယူႇတႃႇသေႇ ၼႆၶႃႈၼေႃႈ။ ႁဝ်းၵေႃႈတူၺ်းၶဝ် ႁဝ်းၵေႃႈ ႁဝ်းမႃးႁဵတ်းပႅပ်ႇယၢင်ႇ ၶဝ်ၼႆႉ ဢမ်ႇမီးလွင်ႈဝူၼ်ႉ ဢမ်ႇမီးလွင်ႈၶမ်ၸႂ် ဢမ်ႇမီးလွင်ႈဢီႈသင်သေ ၶဝ်ႁဵတ်းၸိူင်ႉႁိုဝ်ဢေႃႈၼႆ ၶဝ်တူၺ်းၸိူင်ႉႁိုဝ်ဢေႃႈ ၶဝ်ဝူၼ်ႉၸိူင်ႉႁိုဝ်ဢေႃႈၼႆ ႁဝ်းၵေႃႈၵႂႃႇလဵပ်ႈႁဵၼ်းၵေႃႉၼၼ်ႉသေယဝ်ႉလႄႈ မႃးႁဵတ်းယိူင်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ် သီႇဝိထီ เรียกพลังในตัวเอง ၼႆၶႃႈၼေႃႈ။ သီႇႁူဝ်ၶေႃႈ တီႈႁွင်ႉႁႂ်ႈၽလင်းၼႂ်းတူဝ်ၸဝ်ႈၵဝ်ႇႁဝ်း ဢွၵ်ႇမႃး ႁႂ်ႈႁဝ်းသမ်ႉပေႃးမီးတၢင်းသိူဝ်းၸႂ် မီးတၢင်းၵျေႃႇယူႇတႃႇသေႇ ယႃႇပေဝူၼ်ႉၼမ် ယႃႇပေ ၼင်ႇႁိုဝ်မၼ်းတေဢမ်ႇႁဵတ်းႁႂ်ႈႁဝ်းဝူၼ်ႉၼမ် ၼင်ႇႁိုဝ်မၼ်းတေဢမ်ႇႁဵတ်းႁႂ်ႈႁဝ်းမီးလွင်ႈၶမ်ၸႂ် ၼႆၶႃႈၼေႃႈ။ ဢမ်ႇဝႃႈႁဝ်းတေႁဵတ်းၵၢၼ်ႁိူဝ်ႉမႃး ဢမ်ႇဝႃႈႁဝ်းတေထူပ်းၺႃးၼႂ်းလွင်ႈတီႈဢမ်ႇၵျေႃႇၸႂ်သေဢမ်ႇဝႃႈၼႆ ပေႃးဝႃႈႁဝ်းႁဵတ်းသီႇၶေႃႈၼႆႉၼႆ မၼ်းတိုၼ်းတေပၢၵ်ႈပႅတ်ႈသေယဝ်ႉလႄႈ ဢမ်ႇၼမ်ၵေႃႈ မၼ်းၵေႃႈတိုၼ်း ဢမ်ႇပၢၵ်ႈပႅတ်ႈလႆႈ တင်းသဵင်ႈတင်းမူတ်းၼႆသေတႃႉ ဢမ်ႇပၢၵ်ႈပႅတ်ႈၼႆ 100% ၼႆသေတႃႉၵေႃႈ မၼ်းၵေႃႈတေ 99% ၼႆ တေပၢၵ်ႈပႅတ်ႈလႆႈယူႇၼႆၶႃႈၼေႃႈ။ လိူဝ်ဢိတ်းဢိတ်းဢွတ်းဢွတ်းၵေႃႈ ႁဝ်းၵေႃႈၸင်ႇၵွႆႈၽိုၵ်းဢဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သီႇႁူဝ်ၶေႃႈ ဢၼ်ၼႆႉၵေႃႈ သမ်လပ်ႉၵူၼ်းတီႈမီးတၢင်းသိူဝ်းၸႂ် မီးဢႃႇရူမ်ႇလီယူႇယဝ်ႉၵေႃႈ ဢူဝ်ႇၶေႇၶႃႈၼေႃႈ။ ဢေႃႈၶႃႈ ထွမ်ႇဝႆႉ လႄႈၵေႃႈ ႁဵတ်းဝႆႉ တီႈၸွမ်းထႅင်ႈၵေႃႈ ယိင်ႈၶႅၼ်းလီၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်မႃး ႁဝ်းဢၢတ်ႇၸဢမ်ႇတင်ႈသတိလႆႈၵေႃႈ ၸၢင်ႈပဵၼ်လႆႈယူႇၼႆၶႃႈၼေႃႈ။ သီႇႁူဝ်ၶေႃႈၼႆႉ မၼ်းမႅၼ်ႈတွၼ်ႈတႃႇၵူၼ်းတီႈလႆႈၸႂ်ဝူၼ်ႉၼမ် ၵူၼ်းတီႈလႆႈၸႂ် မိူၼ်ၸိူင်ႉၼင်ႇ မီးတၢင်းဝူၼ်ႉၼမ် မီးတၢင်းဢမ်ႇၵျေႃႇၸႂ် ဢမ်ႇပွႆႇဝၢင်းလႆႈၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ် သင်ဝႃႈယူႇၼႂ်းၵူၼ်းတီႈပဵၼ်ၵူၼ်းဝူၼ်ႉၼမ် ၵျိူၵ်ႈဝူၼ်ႉၼမ် ၵျိူၵ်ႈၶီငဝ်ၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ် ၸၢမ်းဢဝ် သီႇႁူဝ်ၶေႃႈၼႆႉ ၵႂႃႇႁဵတ်းတူၺ်းၸွမ်းၼႆၶႃႈၼေႃႈ။ ၶႃႈယိင်းယုမ်ႇယမ်ဝႃႈ ပီႈၼွင်ႉၶဝ် တိုၼ်းတေလႆႈ တိုၼ်းတေႁွင်ႉႁႅင်း ႁွင်ႉၽလင်းၼႂ်းတူဝ်သေ ဢွၵ်ႇမႃးပၼ် ႁွႆးယုမ်ႉလႄႈ ႁွႆးၶူဝ် တေပဵၼ်ၵူၼ်းဢႃႇရူမ်ႇလီၼႆၶႃႈၼေႃႈ။ သင်ဝႃႈၶလိပ်ႉၼႆႉမီး မီးၽွၼ်းလီတွၼ်ႈတႃႇပီႈၼွင်ႉၶဝ်ၼႆ ယွၼ်းသူးႁႂ်ႈ ယွၼ်းႁႂ်ႈပီႈၼွင်ႉၶဝ် ၵူတ်းသျႄးပၼ်ဢိတ်းၼိုင်ႈၼႆၶႃႈၼေႃႈ။ ၶႃႈယိင်းတေမႃးတေႃႇပၼ်ထႅင်ႈ ဝၼ်းထီႉ 8 ၼႆၶႃႈၼေႃႈ။